တြႃးႁေ ပွတ်းပွတ်းတွၼ်ႈတွၼ်ႈၼေႃႈ။ ႁဝ်းထွမ်ႇတြႃးတႆးဢဝ် ႁဝ်းမႃးၼႆႉ ႁဝ်းမေႃၼႃႇ။ သျၢၼ်းဢဝ်ဝႆႉတႄႉ ႁဝ်းမႃးၼႃႇ။ မႃးၼႆႉ မႃးတၢၼ်းတၢၼ်းလႃႈ မႃးငႅၼ်းငႅၼ်းၼေႃႈ ႁဝ်း ၵႃႈၼႆႉ မိူဝ်ႈၼႆႉၼႆႉ ပဵၼ်ပွႆးၵထိၼ်ႇ တီႈၵျွင်းၼၵႃးယူင်းၼႆႉ ၵေႃႈဝႃႈ ၵႂၢမ်းမၢၼ်ႈဝႃႈ ၸဝ်ႈမႃႇတဵင်ႇ ဢၼ်ၼႆႉ ၸဝ်ႈမႃႇတဵင်ႇၼႆႉ ဢၼ်ၶဝ်တၢင်းတိုဝ်းၼႂ်းသႃႇသၼႃႇၼႆႉ ၼႂ်းၵျွင်းတင်းသဵင်ႈၸိူဝ်းၼႆႉၼႆႉ ပဵၼ်ၵျွင်းသိမ်ၼႆႉ ၵွပ်ႈသင်လႄႈၼႆ ၵျွင်းသိမ်ၼႆႉ သိမ်ၼႆႉၼႆႉ မၼ်းပဵၼ် ဢၼ်ၵိူတ်ႇဢွၵ်ႇၸဝ်ႈရႁၢၼ်း သင်ႇၶႃႇ ၸဝ်ႈသြႃႇလူင် ၸဝ်ႈသြႃႇ ဢွၵ်ႇၼႂ်းသိမ်လၢႆလၢႆ ယဝ်ႉၵေႃႈ ပဵၼ်တီႈႁဵတ်းၵၢၼ်ၵမ်ႇဢၼ်ၵၢၼ်လူင် တီႈၽေးဢပၢတ်ႈ ယဝ်ႉၵေႃႈ တေၶိုၼ်ႈၶဝ်ႈသိမ်ဝၼ်းသိၼ်ဢုပုသ် တီႈဢၼ်သုၵ်ႈတူဝ်မႄးၸႂ် တီႈႁဵတ်းပဝႃႇရၼႃႇ ပေႃးႁဵတ်းပွႆးၵထိၼ်ႇၼႆၵေႃႈ ပေႃးဢမ်ႇမီးသိမ်ဢမ်ႇလႆႈ လႆႈၵႂႃႇႁဵတ်းၼႂ်းသိမ်ၼႆ။ ၵွပ်ႈၼၼ်လႄႈ ၸဝ်ႈမႃႇတဵင်ႇၼႆ မၼ်းၵေႃႈဝႃႈၼႆ ၶိူင်ႈဢၼ်ယူႇဢၼ်သဝ်းၼႆႉၼႆႉ ဢၼ်ၶဝ်တၢင်းတိုဝ်းၼႂ်းၵၢၼ်သႃႇသၼႃႇၼႆႉ လမ်ႇလွင်ႈၼႆႉ ပဵၼ်ၵျွင်းသိမ်ၼႆ ၵမ်ႈၼမ်ၼမ် ပေႃးဝႃႈ သိမ်ၼႆႉ ဢွၼ်ၵၼ်ၸူမ်းလူႇ မၼ်းၶဝ်တၢင်းတိုဝ်းၼမ်ၸိူင်ႉၼႆ။ ၵမ်းၼႆႉ ၽယႃးမႃႇၸဵင်ႇ မႃးၸိူင်ႉၼင်ႇ ၵွင်းမူးၸေႇတီႇ ၼိုင်ႈဢၼ်ၼိုင်ႈဢၼ်ၼႆႉၼႆ ဢၼ်ဢဝ်တၢင်းႁၢင်ႈလီမၼ်းၼၼ်ႉၼႆႉ မီးထီးမၼ်းႁေ ၸွမ်သႅင်မၼ်းႁေ။ သင်ဝႃႈ ၵွင်းမူးသုၼ်ႇၼိုင်ႈ မၼ်းဢမ်ႇမီးၸွမ်သႅင် ဢမ်ႇမီးထီးမၼ်း ပေႃးၼႆၸိုင် မၼ်းတေဢမ်ႇႁၢင်ႈလီ ပေႃးလီတူၺ်း။ ပိူဝ်ႈၼၼ်လႄႈ ၵမ်ႈၽွင်ႈ ပေႃးဝႃႈ လူဝ်ႇထီးၵွင်းမူးဝႃႈ လူဝ်ႇသႅင် လူဝ်ႇၸိင်ႇမၼ်းၼၼ်ႉၼႆႉ ၸူမ်းလူႇၼႃႇ။ ၵမ်ႈၽွင်ႈ ၵွပ်ႈၼၼ်လႄႈ ဢၼ်ၶဝ် ဢၼ်လမ်ႇလွင်ႈၼႆႉၼႆႉ ၽြႃးၵွင်းမူးၼိုင်ႈဢၼ်ၼႆႉၼႆႉ ၸိင်ႇသႅင်လႄႈထီးမၼ်းၼၼ်ႉၼႆႉ ပဵၼ်လွင်ႈယႂ်ႇ။ ၵမ်းၼႆႉၶႃႈ သူၼ်းမႃႇပဵင်းၼႆႉ ၶဝ်ႈသွမ်းၼႆႉ သမ်ႉပဵၼ်ပိၼ်ႇတပၢတ်ႈ ဢၼ်ဝႃႈၼႆႉ မိူၼ်ၸိူင်ႉဝႃႈ ႁဝ်းသႂ်ႇၸႂ်ဝႃႈ 1 လိူၼ်ၼႆႉ လူႇၼိုင်ႈပွၵ်ႈႁႃႉ၊ ဢၼ်ၼၼ်ႉၵေႃႈ လူႇဝၼ်းသိၼ်ႁႃႉ ဝၼ်းထမ်းႁႃႉ၊ ဢၼ်ၵွၼ်ႇၵေႃႈ လူႇဝၼ်းၵိူတ်ႇႁဝ်းႁႃႉ၊ ဢၼ်ၼၼ်ႉၵေႃႈ 1 လိူၼ်ၼိုင်ႈပွၵ်ႈႁႃႉၼႆ လူႇတႃႇသေႇၼၼ်ႉ ႁွင်ႉဝႃႈ ပိၼ်ႇတပႃႇတ။ မိူၼ်ၸိူင်ႉၼင်ႇ တေႃႇမႄႈတၢၼ်း တေႃႇမႄႈလႃႇ တေႃႇမႄႈ တေႃႇတၢၼ်းတၢၼ်းလူး ပိၼ်ႇတပၢတ်ႈ ပေႃးၼေႃႈ ဢမႄႈတၢၼ်း သုၼ်ႇလူႇလႄႈ ပုၵ်ႉၵူဝ်ႇႁႃလႄႈဝႄႈ လူႇသဵင်ႈႁႃလႄႈဝႄႈ ၵုသူဝ်ႇမျႃးလႄႈ ပေႃးဝႃႈ ပိၼ်ႇတပၢတ်ႈ တႃႇသေႃး ဢမႄႈတၢၼ်း ပေႃးႁူႉ ပေႃးႁူႉ တီႈမႃးၸွမ်းတီႈထွင်ႇၵႃႈလႆႈၵေႃႈ ပေႃးႁဵတ်းၶၼၶၼ တီႈမႃး သူၼ်းလႃႇၽွင်ႈပီႈလႄႈ ထိုင်ဝႃႈ သူၼ်းလဝ်ႈၼႃႇ ပေႃးႁဵတ်း ပေႃးဝႃႈၼႃႇ ပေႃးၼေႃႈ ၼႆလႆႈ ၼႆလႆႈ ဢၼ်ၼၼ်ႉလႄႈ ပိၼ်ႇတပၢတ်ႈ တေၶေႃႈဝႃႈ သူၼ်းမႃး ဢမႄႈတၢၼ်း ၼႆလႆႈ ၼႆလႆႈ တုမ်ႇႁူဝ်ပၢတ်ႈတႆး ပၢတ်ႈတႆး လႃႈလႆႈ လႃႈလႆႈ တႄႉတႄႉ ၼင်ႇၼႆ ဢယုမ်ႇပိဝ် ပိဝ်မႃး လူႇတၢၼ်းလႄႈ တႄႉၸဝ်ႈ သူၼ်းမႃး သူၼ်း ပိၼ်ႇတပႃႇတ လႃႈသုပႄႉၶႃႈ လႃႈသၢမ်ပႄႉၶႃႈ တုမ်ႇႁူဝ် ၼႆလႆႈ တုမ်ႇႁူဝ် မူၺ်ႉၼႆႉ တုမ်ႇႁူဝ် လႃႈလႆႈ သႃႇလီႇယႃႇ ၼႆႉ သူၼ်း တႃႇသူၼ်းလူႇလႄႈ ပုၵ်ႉၵူဝ်ႇမႃး ပိၼ်ႇတပႃႇတ ၽႃႇဝိလုလႄႈ သူၼ်း ၼႆလႆႈ ၼႆလႆႈ ပၢတ်ႈတႆး ပၢတ်ႈတႆး ၽယႃးတႄႉ တၢင်းႁဝ်း ဢယုမ်ႇပိဝ် ပိဝ်မႃး လူႇတၢၼ်းလႄႈ သူၼ်းမႃး သူၼ်းပဵၼ် ၵမ်းၼႆႉ မၼ်းတဵင်ႈၵၢၼ်းမႃးၵထိၼ်ႇၼႆႉ သင်ႇၵၢၼ်းတင်းသဵင်ႈၼၼ်ႉ မၼ်းမီး သင်ႇၵၢၼ်းၶဝ်ႈဝႃႈ သင်ႇၵၢၼ်း လူႇယူဝ်းယူဝ်းဝႃႈၼႆ ၸိူင်ႉၼႆ မၼ်းၵေႃႈမီး။ သင်ႇၵၢၼ်းတင်းသဵင်ႈၼႆႉသမ်ႉ မၼ်းပဵၼ်သင်ႇၵၢၼ်းၵထိၼ်ႇၼႆႉၼႃႇ။ သင်ႇၵၢၼ်းတင်းသဵင်ႈၼႆႉ ဢၼ်လႆႈၵုသူဝ်ႇယႂ်ႇၼႆႉ မၼ်းမျၢတ်ႈၼႆႉ ပဵၼ်သင်ႇၵၢၼ်းၵထိၼ်ႇ မိူၼ်ၸိူင်ႉၼင်ႇတၵႃႇ ပေႃႈမႄႈႁဝ်းၶဝ် လႆႈလူႇတၢၼ်းမိူဝ်ႈၼႆႉၼႆႉ ႁွင်ႉဝႃႈ သင်ႇၵၢၼ်းၵထိၼ်ႇ။ သင်ႇၵၢၼ်းၼင်ႇၵေႃႈ သင်ႇၵၢၼ်းၵထိၼ်ႇ။ ၵွပ်ႈသင်လႄႈႁွင်ႉဝႃႈ ၵထိၼ်ႇလႃႇၼႆ ၵထိၼ်ႇၼႆႉ ၵထိၼၼႆႉ ၵႂၢမ်းပႃႇလိၼႃႇ ၵထိယတေ ပတၼ်ႇတႃႇတိယတေ ပုတ်ႉထႃႇတိႁိ ၵထိၼင်ႇ ၼႆဝႃႈ ၵႂၢမ်းပႃႇလိဝႃႈ ၵထိၼ်ႇ သင်ႇၵၢၼ်းၵထိၼ်ႇဢၼ်ၼႆႉ ဢၼ်ဝႃႈၼႆႉၼႆႉ ၽြႃးပဵၼ်ၸဝ်ႈႁဝ်းလႄႈသင် ၽူႈမီးလွင်ႈလႅၼ်ႇ သူႇတေႃႇၵွင်းၶဝ်လႄႈသင်ၼႆႉ ၶဝ်ယွင်ႈဢၢမ်း ဝႃႈမၼ်းမျၢတ်ႈၼႃႇၵျႃႉၼႃႇ ၵုသူဝ်ႇယႂ်ႇၼႃႇၼႆဝႃႈ လႆႈလူႇတၢၼ်းသင်ႇၵၢၼ်းၵႃႈတီႈ ၽြႃးပဵၼ်ၸဝ်ႈႁဝ်းၵေႃႈ ယွင်ႈယေႃးဢၢမ်းဢေႃႈ။ ၵမ်းလဵဝ် ႁၢင်ႈႁိဝႃႈ ၵထိင်ႇၼႆႉ ၵထိင်ႇၼႆႉ ၵႂၢမ်းတႆးဝႃႈလႆႈၵေႃႈ မၼ်ႈၵိုမ်းၼႅၼ်ႈၼႃႇ ဢမ်ႇလႅၵ်ႈလၢႆႈ မၼ်ႈဢေႇ ၵိုမ်းဢေႇ ၼႅၼ်ႈၼႃႇဢေႇ ဢမ်ႇလႅၵ်ႈလၢႆႈ ဢမ်ႇလႅၵ်ႈလၢႆႈၼႆႉ မၼ်ႈၵိုမ်းဢီႈသင်လႃႇၼႆ မၢႆၼိုင်ႈၼႆႉ ၶၢဝ်းယၢမ်း ဢၼ်လူဝ်ႇသင်ႇၵၢၼ်းၵထိင်ႇၼႆႉၼႃႇ တေဢဝ်လိူၼ် 11 လွင်ႈၶမ်ႈ 1 တေႃႇထိုင်လိူၼ် 12 မူၼ်း ၼႂ်းၶၢဝ်းတၢင်း 1 လိူၼ်ၵူၺ်း လူႇတၢၼ်းသင်ႇၵၢၼ်းၵထိင်ႇၼႆႉ။ သင်ႇၵၢၼ်းၵထိင်ႇၼႆႉ ႁဝ်းၵႂႃႇလူႇလိူၼ်ၸဵင် လိူၼ်ၵမ် ၼႆ ၸွင်ႇတေလႆႈ ဢမ်ႇလႆႈ။ ၵွပ်ႈၼၼ် ၼႂ်းၶၢဝ်းယၢမ်း ပုတ်ႉထၽြႃးပဵၼ်ၸဝ်ႈ ပိၺ်ႇၺၢတ်ႈဝႆႉဝႃႈ လိူၼ် 11 လွင်ႈ 1 ၶမ်ႈ တေႃႇထိုင်လိူၼ် 12 မူၼ်း ၼႂ်းၵႄႈၼႆႉၵူၺ်း ၼႆလႄႈ ၶၢဝ်းယၢမ်းမၼ်းၵေႃႈ မၼ်ႈၵိုမ်းသေၼႃႇ။ ၶေႃႈထီႉသွင် ဢၼ်မၼ်ႈၵိုမ်းၼႆႉ ပဵၼ်ဢီႈသင်ထႅင်ႈၼႆ ၽွၼ်းလီမၼ်းၵေႃႈ မၼ်ႈၵိုမ်း။ ၽွၼ်းလီၸဝ်ႈရႁၢၼ်းၵေႃႈ တေမီးႁႃႈပႃး၊ ၽွၼ်းလီၸဝ်ႈတႃႇၼမၼ်းၼႆႉၵေႃႈ မီးႁႃႈပိူင်ၼႆလႄႈ ၽွၼ်းလီမၼ်းၵေႃႈ တိုၼ်းမၼ်ႈၵိုမ်းၼႆ ဝႃႈၸိူင်ႉၼႆ။ ၵမ်းၼႆႉသမ်ႉ လၢႆးလူႇတၢၼ်းသင်ႇၵၢၼ်းၵထိင်ႇၼႆႉ သမ်ႉတေလႆႈႁဵတ်းၸိူင်ႉႁိုဝ် တေလႆႈႁႃၸိူင်ႉႁိုဝ်။ သင်ႇၵၢၼ်းၵထိင်ႇ ႁဝ်းၶႂ်ႈလူႇတၢၼ်းသင်ႇၵၢၼ်းၵထိင်ႇၼႆ မိူၼ်ၸိူင်ႉတၵႃႇပေႃႈမႄႈႁဝ်းၶဝ် ဝူၼ်ႉဝႆႉဝႃႈ တေလူႇတၢၼ်း ၶႂ်ႈလူႇတၢၼ်းသင်ႇၵၢၼ်းၵထိင်ႇၼႆ ၼႂ်းၸႂ်ဝူၼ်ႉၸိူင်ႉၼႆ မႃးႁႃယဝ်ႉ ႁႃပၢင်းတီႈၵျွင်း ၵျွင်းလႄႈၵျွင်းၼႆ သင်ၸိူဝ်ႉဝႃႈ ၵျွင်းၼၼ်ႉ မီးမုၼ်ၸဝ်ႈယူႇၼႆ ၵူၺ်းၵႃႈ မုၼ်ၸဝ်ႈၼၼ်ႉသမ်ႉ ဝႃႇလူႉဝႃႇႁၵ်းၼႆ ၼႂ်းဝႃႇ 3 လိူၼ်ၼႃႇ မၼ်းဢဝ်ဝႃႇ ၵူမ်ႈၵႂႃႇတႂ်ႈၵႂႃႇၼိူဝ် ဝႃႇမၼ်းလူႉမၼ်းႁၵ်း ၸိူင်ႉၼၼ်ၵေႃႈ ဢမ်ႇႁပ်ႉၵထိင်ႇလႆႈ ပေႃးဝႃႈ လႆႈတေလႆႈပဵၼ်ၸဝ်ႈဢၼ်ဢဝ်ပထမဝႃႇ ဝႃႇဢၼ်ဝႃႈၼႆႉ ပထမဝႃႇ တုတိယဝႃႇၼႆႉ မီး ၵမ်ႈၽွင်ႈၵေႃႈ ဢဝ်လိူၼ် 8 ၼႆႉပဵၼ်ပထမဝႃႇ၊ ပေႃးဢဝ်လိူၼ် 9 ၼႆႉပဵၼ်တုတိယဝႃႇ။ ၸဝ်ႈဢၼ်တေႁပ်ႉသင်ႇၵၢၼ်းၵထိင်ႇၼႆႉ လူဝ်ႇပဵၼ်ၸဝ်ႈဢၼ်ဢဝ်ဝႃႇ ပုရိမဝႃႇ ပထမဝႃႇၼၼ်ႉ။ ပေႃးမီးၸဝ်ႈဢၼ်ဢဝ်ဝႃႇၸိူင်ႉၼၼ် ၸွင်ႇၶိုၼ်းၵထိင်ႇလႆႈၼႆ ပၵ်းပိူင်မီးၸိူင်ႉၼႆထႅင်ႈ။ ပေႃးဝႃႈ ဝႃႇလူႉဝႃႇႁၵ်းၼႆ ဢမ်ႇလႆႈ။ မိူၼ်ၸိူင်ႉၼင်ႇ ဝၢင်းတီႈ ၶဝ်ၵႂႃႇႁႃ ၶႂ်ႈၶိုၼ်းသင်ႇၵၢၼ်းၼႆဝႃႈၼႃႇ၊ ၽိူဝ်ႇၵႂႃႇတူၺ်းတီႈၵျွင်း မီးၸဝ်ႈသၢင်ႇၵူၺ်း ၸွင်ႇတေၶိုၼ်းသင်ႇၵၢၼ်းလႆႈ၊ ဢမ်ႇလႆႈ။ သင်ႇၵၢၼ်းယူဝ်းယူဝ်းဝႆႉ ဢမ်ႇႁွင်ႉသင်ႇၵထိင်ႇၼႃႇ။ ၵွပ်ႈၼၼ်လႄႈ မၼ်းႁႃယၢပ်ႇၸိူင်ႉၼႆ။ ပေႃးလူႇသင်ႇၵၢၼ်းၶဝ်ႈဝႃႇဝႃႈ သင်ႇၵၢၼ်းယူဝ်းယူဝ်းၼႃႇ ဝႃႈၼႆတႄႉၵေႃႈ လူႇတၢၼ်းၸိူင်ႉႁိုဝ်ၵေႃႈလႆႈၼႃႇ။ ၵမ်းၼႆႉ မၢႆသွင် ႁၼ်ယဝ်ႉ ၸဝ်ႈဢၼ်ဢဝ်ဝႃႇၵေႃႈမီး ဢဝ်ဝႃႇလူႉႁၵ်း ၼႂ်းၶၢဝ်းတၢင်းဝႃႇ 3 လိူၼ်ၵေႃႈမီးယဝ်ႉ။ ၵမ်းၼႆႉ ယူႇတီႈၸေႇတၼႃႇသတ်ႉထႃႇ ပေႃႇမႃးႁင်းၵူၺ်းၼႆဝႃႈၼႃႇ။ မၢႆသွင်ၼႆႉ ယူႇတီႈၸေႇတၼႃႇ ပေႃႇမႃးႁင်းၵူၺ်း။ မိူၼ်ၸိူင်ႉၼင်ႇ ၶူဝ်းဢၼ်ၼိုင်ႈ လုၵ်ႉၼိူဝ်ၵၢင်ႁၢဝ်တူၵ်းမႃးၼႆႉ မၼ်းပႆႇၵူဝ် မုၼ်ဢီႈသင် မူတ်းသႂ်ၸိူင်ႉၼင်ႇၼၼ်ၼႆဝႃႈ။ ဢၼ်မႃးလူႇတၢၼ်းသင်ႇၵၢၼ်းၵထိင်ႇၸိူဝ်းၼႆႉ ယႃႇႁႂ်ႈၸဝ်ႈပႃးၼိုင်ႈလႄႈ ၸဝ်ႈပႃးၼိုင်ႈ တိုၵ်းသူၼ်း။ မိူၼ်ပီၼႆႉ ႁဝ်းမီးၸဝ်ႈတႃႇၼသင်ႇၵၢၼ်းၶိုၼ်းဢေႃႈ၊ တၵႃႇၶဝ်မႃးဢွၼ်ၵၼ်ႁဵတ်းၸဝ်ႈတႃႇၼသင်ႇၵၢၼ်းႁေလႄႈ ၼႆ ပေႃးၸိူင်ႉၼၼ်တႄႉ တိုၵ်းသူၼ်းဢေႃႈၼႃႇ၊ တိုၵ်းသူၼ်းဢေႃႈ။ ပေႃးဝႃႈၸိူင်ႉၼၼ် ႁွင်ႉဝႃႈသင်ႇၵၢၼ်းၵထိင်ႇၼႆဢေႃႈၼႃႇ။ ၸေႇတၼႃႇပေႃႇမႃးႁင်းၵူၺ်းၼႆ ၸွင်ႇပွင်ႇၸႂ်ဢႃႈ။ မိူၼ်ၸိူင်ႉၼင်ႇ ႁဝ်းပတ်းယူးၼၼ်ႉၼႃႇ ႁဝ်းႁၼ်ႁူၵ်ႉဝႆႉယူႇၼႆ ႁဝ်းဝႃႈ ၵႃႈၼႆႉၼႆႉ သင်ဝႃႈႁဝ်းပတ်းၼႆ မၼ်းတေသၢင်ႇထုၵ်ႇဢိူဝ်ႈၼႆ ၸေႇတၼႃႇပေႃႇမႃးႁင်းၵူၺ်းဢၼ်ၼၼ်ႉ ပတ်းၵႂႃႇလိုမ်းလိုမ်းဢႃႈ။ ပေႃးဝႃႈၸေႇတၼႃႇပေႃႇမႃးႁင်းၵူၺ်း ႁဝ်းၸႂ်ႉတၢင်ႇၵေႃႉ ၵႃႈၼႆႉႁူၵ်ႉၼႃႇ ပတ်းႁႂ်ႈလႄႈ ပေႃးၼႆ သင်ဝႃႈပိူၼ်ႈၸႂ်ႉဢဝ်ၼၼ်ႉ ၵုသူဝ်ႇတေလႆႈယူႇ ၵူၺ်းၵႃႈ မၼ်းပေႃးလႆႈၼမ်။ ပေႃးဢဝ်သဵၼ်ႈၸႂ်ဝႃႈၼႆ သဵၼ်ႈၸႂ်မၢႆၼိုင်ႈ ၸင်ႇႁဵတ်းသင်ႇၵၢၼ်းၵထိင်ႇလႆႈ။ သဵၼ်ႈၸႂ်မၢႆၸႂ်ၼႆႉ မၼ်းမီးပႅတ်ႇဢၼ်ၼႃႇ မႃႇၵုသူဝ်ႇၼႆႉ။ သေႃးမၼသသ ၵူၵ်းၸႂ်ၵူၵ်းၵျေႃႇသိူဝ်း ၼႆဝႃႈဢၼ် ၵျေႃႇၵူၵ်းၵျေႃႇ သိူဝ်းၵူၵ်းသိူဝ်း ပဵၼ်ၵုသူဝ်ႇၵေႃႈ ႁူႉဝႃႈမၼ်းပဵၼ်ၵုသူဝ်ႇ။ ၵမ်းၼႆႉ ၺႃႇၼသမ်ႇပယုတ်ႈၼႆႉ ပေႃးလႆႈလူႇလႆႈတၢၼ်း ပေႃးၼႆၸိုင်ၼႆႉ မီးၽွၼ်းလီတႃႇသင်ႇၶႃႇ တႃႇၸဝ်ႈတႃႇၼမၼ်းၼႆႉ ႁဝ်းမီးဢဝ်ၺၢၼ်ႇပိင်ႇၺႃႇၸိူဝ်းၼၼ်ႉၼႆႉ ႁၼ်ပႃး။ ဢသင်ႇၶႃႇရိၵ သဵၼ်ႈၼိုင်ႈၼႆႉ ဢမ်ႇမီးၽႂ်ၸႂ်ႉတိုၵ်းသွၼ်း ယူႇတီႈၸေႇတၼႃႇသတ်ႉထႃႇ ပေႃႇမႃးႁင်းၵူၺ်း ႁဵတ်းၸိူင်ႉၼၼ် ၼႆႉၸင်ႇယွမ်းႁပ်ႉဝႃႈ ပဵၼ်သင်ႇၵၢၼ်းၵထိင်ႇလႆႈ။ ၵွပ်ႈၼၼ်လႄႈ ဢၼ်တၵႃႇ မႄႈဢွၵ်ႇၶဝ် ပေႃႈၶဝ် ၶဝ်လႆႈမႃးလူႇတၢၼ်းသင်ႇၵၢၼ်းၵထိင်ႇမိူဝ်ႈၼႆႉ ယူႇတီႈၸဝ်ႈပႃးၼိုင်ႈပႃးၼိုင်ႈသေလႄႈ တိုၵ်းသွၼ်းတၵႃႇၶဝ်မႃးႁႃႉ ၼၼ်ႉၵေႃႈ မီးၸေႇတၼႃႇသတ်ႉထႃႇ မႃးႁင်းၵူၺ်းႁႃႉ။ မီးၸေႇတၼႃႇသတ်ႉထႃႇ မႃးႁင်းၵူၺ်းၼႆႉ လီယွမ်းႁပ်ႉဝႃႈ ပဵၼ်သင်ႇၵၢၼ်းၵထိင်ႇၼႆၼႃႇ မၢႆသွင်ၼႆႉၼႃႇ။ ၵမ်းၼႆႉ မၢႆသၢမ်ၼႆႉ ၵမ်းၼႆႉၶႃႈ မၢႆၼိုင်ႈၼႆႉ လူဝ်ႇပဵၼ်ၶၢဝ်းယၢမ်းမၼ်းၵေႃႈၸႂ်ႈ၊ မၢႆသွင်ၼႆႉ ယူႇတီႈၸေႇတၼႃႇသတ်ႉထႃႇ ပေႃးပွၵ်ႈမႃးႁင်းၵူၺ်း၊ မၢႆသၢမ်ၼႆႉသမ်ႉ လူဝ်ႇလႆႈယိူင်းၸူးသင်ႇၶႃႇ။ ယိူင်းၸူးဢၼ်မၼ်းၼႆႉ မၼ်းမီးသၢမ်မဵဝ်း။ ၼိုင်ႈၼႆႉ ယိူင်းၸူးၵိူင်း ၵိူင်းၼႆႉ ၵူႈပွၵ်ႈၼႃႇ ၵိူင်းယေႃး သင်ႇၵၢၼ်းၼႆႉ ႁႂ်ႈလႆႈပဵၼ်ၵိူင်းသူၺ်ႇၵိၼ် ၵိူင်းသုထမ်ႇမႃႇ ၵိူင်းမိၼ်းၸေႃႇၼႆႉ ၵူႈပွၵ်ႈၼၼ်ႉၼႃႇ မီးလၢႆၵိူင်း။ ၵိူင်း လၢႆၵိူင်းၼႆႉ ႁဝ်းၶႃႈယိူင်းၸူးလူႇတၢၼ်းၵိူင်းၼၼ်ႉၵိူင်းၼႆႉ ၼႆႉပဵၼ်မဵဝ်း။ ၵမ်းၼႆႉ ႁဝ်းယုမ်ႇယမ်ပုၵ်ႉၵူဝ်ႇႁေ ၶဝ်ၶႂ်ႈသင်ႇၵၢၼ်းၼႆႉ ႁႂ်ႈပဵၼ်ၸဝ်ႈပႃးၼၼ်ႉလႆႈၼုင်ႈ။ ႁႂ်ႈၸဝ်ႈပႃးၼၼ်ႉၼႆႉ ပွင်ႇယိူင်းၸူးပုၵ်ႉၵူဝ်ႇၼႃႇ ယိူင်းၸူးၵေႃႉၼၼ်ႉၵေႃႉၼႆႉ ပႃးၼၼ်ႉပႃးၼႆႉ။ ၸဝ်ႈပႃးၼႆႉ ႁဝ်းမိုတ်ႈၼႃႇ ႁဝ်းလႆႈလူႇသၢၼ်းသင်ႇၵၢၼ်းၵထိင်ႇမႃးၼႆႉ ၼႆႉယွမ်းႁပ်ႉဝႃႈပဵၼ်သင်ႇၵၢၼ်းၵထိင်ႇလႄႈ တေလႆႈယိူင်းၸူးသင်ႇၶႃႇ တေလႆႈယိူင်းၸူးၽႂ်ၵေႃႈ သင်ႇၶႃႇ ဢၼ်ဝႃႈၼႆႉ ဢၼ်ယူႇၼႂ်းသႃႇသၼႃႇတင်းသဵင်ႈၼႃႇ ဢၼ်မီးယူႇၼႂ်းသႃႇသၼႃႇတင်းသဵင်ႈ ယိူင်းၸူးသင်ႇၶႃႇ တႃႇတေပဵၼ်တႃႇပႃးၼၼ်ႉပႃးၼႆႉ ဢၼ်မၼ်းၼႆႉ ပဵၼ်တႃႇပုၼ်ႈၽွၼ်းတၵႃႇၶဝ် ပဵၼ်တႃႇပုၼ်ႈၽွၼ်းသင်ႇၶႃႇၵူၺ်း။ သင်ႇၶႃႇၶဝ်ၼႆႉ ၵမ်ႈၽွင်ႈဝႃႈ သူမိူဝ်းၶိၼ်းသင်ႇၵၢၼ်းတီႈလႂ် ၵႃႈၼၼ်ႉၵႃႈၼႆႉ သင်ႇၶႃႇ တၵႃႇၼႆႉ ဢမ်ႇၶိၼ်းလႆႈသင်ႇၵၢၼ်း ဢၼ်လူဝ်ႇၶိၼ်းၼႆႉ ပဵၼ်ရႁၢၼ်းသင်ႇၶႃႇၶဝ်ၸဝ်ႈၵူၺ်း။ တၵႃႇၶဝ်မီးပုၼ်ႈၽွၼ်းတႃႇတေလူႇၸိူင်ႉၼၼ်။ ၵွပ်ႈၼၼ်လႄႈ ဢၼ်လီလူႇတၢၼ်းသင်ႇၵၢၼ်းၵထိင်ႇၼႆႉ တေလႆႈယိူင်းၸူးၽႂ်ၵေႃႈ ယိူင်းၸူးသင်ႇၶႃႇၼႆႉ ပုတ်ႉထၽြႃးပဵၼ်ၸဝ်ႈႁဝ်း မိူၼ်ၸိူင်ႉၼင်ႇ မေႇၼၵေႃးတမီႇၼႆႉမီး။ မေႇၼၵေႃးတမီႇၼႆႉ မၼ်းၵေႃႈ တူဝ်မၼ်းယဵပ်ႉ တူဝ်မၼ်းယွမ်ႉ ယိူင်းၸူးၽြႃးပဵၼ်ၸဝ်ႈ တင်းသုင်တင်းတႅမ်ႇႁေၼႆႉ မႃးလူႇၽြႃးပဵၼ်ၸဝ်ႈ သင်ႇၵၢၼ်းၼႃႇ။ ၽြႃးပဵၼ်ၸဝ်ႈႁဝ်း ယိူင်းၸူးဝႃႈ သင်ႇၵၢၼ်းၼႆႉ ၶႃႈတူဝ်ၶႃႈယဵပ်ႉ တူဝ်ၶႃႈယွမ်ႉ တူဝ်ၶႃႈတေႃး တေႃႇထိုင်ပေႃးယဝ်ႉတူဝ်ႈလႄႈ ၶႃႈယိူင်းၸူးၸဝ်ႈႁဝ်း ၸဝ်ႈႁဝ်းသေလူႇၼႆႉ ၵွပ်ႈပိူဝ်ႈဝႃႈ မီးသမ်ႇယေႃးသဵၼ်ႇ ၵွပ်ႈဝႃႈ ၽြႃးပဵၼ်ၸဝ်ႈႁဝ်း ၵိူတ်ႇဢွၵ်ႇတွင်ႉမႃးလႆႈ 7 ဝၼ်းၵေႃႈ ႁဵတ်းမႄႈတႄႉမၼ်းၼႆႉၵေႃႈ တၢႆၵႂႃႇ။ ၵိုတ်းမေႇၼၵေႃးတမီႇၼႆႉ ၵဵပ်းလဵင်ႉဝႆႉ ဢဝ်ဝႃႈမႄႈၵဵပ်းၼၼ်ႉၼႃႇ မီး ပဵၼ်လၢၼ်ၵေႃႈၸႂ်ႈ မၼ်းၵေႃႈ ၸဵမ်ပႃးၼၼ်ႉၼႃႇၼေႃႈ။ ႁဵတ်းၸိူင်ႉၼၼ်ၼႆႉ ၶႃႈႁဝ်းယဵပ်ႉယွမ်ႉႁႂ်ႈမႃးလူႇတၢၼ်းၸဝ်ႈႁဝ်းၼႆႉ ဝႃႈၸိူင်ႉၼၼ်ၼႃႇ။ ၵမ်းၵေႃႈဢမ်ႇၸႂ်ႈ မၼ်းၶိုၼ်းဝႃႈ ၶႃႈၵေႃႈယဵပ်ႉ ၶႃႈယိူင်းၸူးၸဝ်ႈႁဝ်း ၽြႃးပဵၼ်ၸဝ်ႈႁဝ်းၸင်ႇဝႃႈ တံ ၶေႇတုင် ၵေႃးတမေႇ တေႇႁိ ၽြႃးပဵၼ်ၸဝ်ႈၵေႃးတမေႇ လူႇသင်ႇၶႃႇလႄႈ တံ ၶေႇတိင်ႇၼေႇ ဢႁိင်ႇသေႇဝ ပူႇၸိတေႃး ၽေႃးဝိတႃႇမိ တံ ၶေႃးၸႃႇ ၽြႃးပဵၼ်ၸဝ်ႈဝႃႈၸိူင်ႉၼႆ။ ပေႃးလူႇတၢၼ်းသင်ႇၶႃႇၵေႃႈ မိူၼ်တင်းဝႃႈ လူႇတၢၼ်းၵဝ်ယဝ်ႉ။ ၽြႃးပဵၼ်ၸဝ်ႈဝႃႈ ပေႃးလူႇတၢၼ်းသင်ႇၶႃႇၵေႃႈ မိူၼ်တင်းဝႃႈ လူႇတၢၼ်းၵဝ်။ ၵွပ်ႈၼၼ်လႄႈ ယႃႇပေလူႇတၢၼ်းၵဝ် လူႇတၢၼ်းသင်ႇၶႃႇလႄႈ ႁႂ်ႈလူႇတၢၼ်းၽႂ်ၵေႃႈ လူႇတၢၼ်းသင်ႇၶႃႇၼႆဝႃႈၼႃႇ။ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ မၼ်းဝူၼ်ႉလိုၵ်ႉဝူၼ်ႉၵႆလႄႈၼႆႉ ပေႃးၽြႃး ဢဝ်ၽြႃးပဵၼ်ၸဝ်ႈၼႆႉ ဢသၢၵ်ႈလႆႈ 80 ၵူၺ်းၼႃႇ ၼိပ်ႉပၢၼ်ႇၵႂႃႇ။ သင်မၼ်းၸဝ်ႈဝႃႈ လူႇတၢၼ်းသင်ႇၶႃႇလႄႈ ဝႃႈၼႆ လႆႈတေႃႇထိုင်မိူဝ်ႈလဵဝ် ႁဝ်းဢမ်ႇလႆႈသၢင်ႈပိူၼ်ႈ လွင်ႈဝႃႈၵထိင်ႇ ၸိူင်ႉၼၼ်ၼႃႇ လွင်ႈဝႃႈၵူႈလူဝ်ႇၵူႈတၢၼ်း။ ပွင်ႇဝႃႈ ပေႃးလူႇတၢၼ်းသင်ႇၶႃႇၼႆႉ မိူၼ်တင်းဝႃႈ လူႇတၢၼ်းၵေႃႇၽြႃးယဝ်ႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ၸဝ်ႈႁေႃးတြႃးၸိူင်ႉၼၼ်ၼႆၵေႃႈ ပေႃးဝႃႈမီးသင်ႇၶႃႇ ပေႃးၼႆၸိုင်ၼႆႉ တြႃးၵေႃႈတိုၵ်ႉမီးယူႇ။ ပေႃးတြႃးတိုၵ်ႉမီးယူႇၼႆၵေႃႈ ပွင်ႇဝႃႈ ၵဝ်ၽြႃးတိုၵ်ႉမီးယူႇၼႆ။ ထမ်ႇမေႃး ၸ ဝိၼေႇယေႃး ၸ ပိၺတ်ႉတေႃး ဢၼ်ၵဝ်ပိၺတ်ႉဝႆႉ ၸဝ်ႈဢႃႇၼၼ်ႇတႃႇ မၼ်းၸဝ်ႈမႆႈၸႂ်ဢႃႈ။ ပေႃးဝႃႈ ၽြႃးပဵၼ်ၸဝ်ႈ ဢဝ်ၼိပ်ႉပၢၼ်ႇၵႂႃႇ ပေႃးၼႆၸိုင် ဢၼ်တေသင်ႇပွၼ်ႈသွၼ်ပၼ်ႁဝ်းၼၼ်ႉ တေမီးၽႂ်လႃႇ။ ၽြႃးပဵၼ်ၸဝ်ႈဝႃႈ ၸဝ်ႈဢႃႇၼၼ်ႇတႃႇ ၵဝ်ပိၺတ်ႉဝႆႉ ထမ်ႇမေႃး ၸ ဝိၼေႇယေႃး ၸ တြႃးၼၼ်ႉလႄႈသင်ၼႆႉ မီးဝႆႉယူႇၼၼ်ႉ ပဵၼ်တၢင်တူဝ်ၵဝ်ၽြႃးယဝ်ႉ။ ၵွပ်ႈၼၼ်လႄႈ ပေႃးဝႃႈမီးသင်ႇၶႃႇၵေႃႈၼႆၸိုင် တြႃးၵေႃႈတိုၵ်ႉမီး၊ ပေႃးတြႃးတိုၵ်ႉမီးၵေႃႈ ၽြႃးတိုၵ်ႉမီးယူႇ၊ ပေႃးမီးၽြႃး တြႃး သင်ႇၶႃႇၵေႃႈ ၵူၼ်းၵျၢင်ႉၵူၼ်းၵမ်တိုၵ်ႉမီးယူႇ။ ပေႃးၵူၼ်းၵျၢင်ႉၵူၼ်းၵမ်တိုၵ်ႉမီးယူႇ ၵူၼ်းဢၼ်လႆႈမၵ်ႉလႆႈၽူဝ်ႇၼႂ်းတြႃးၵေႃႈ တိုၵ်ႉမီးယူႇၼႆ။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈၼႆႉ မၼ်းၵေႃႈဝူၼ်ႉပႃးသင်ႇၶႃႇသေ ၽြႃးပဵၼ်ၸဝ်ႈ ပေႃးလူႇသင်ႇၶႃႇၵေႃႈ မိူၼ်တင်းဝႃႈလူႇၶဝ်ယဝ်ႉၼႆ ၵေႃးတမီႇတႄႉၵေႃႈ မၼ်းမီးတမ်ႇယဝ်ႉၸႅင်ႈ တီႈၸဝ်ႈၽြႃးပဵၼ်ၸဝ်ႈၼၼ်ႉၼႃႇၼႃႇ။ ၵမ်းလိုၼ်းမႃး မၼ်းၸင်ႇပွင်ႇၸႂ်သင် လူႇၽြႃးပဵၼ်ၸဝ်ႈၼႆ။ ၵွပ်ႈၼၼ်လႄႈ ၶႂ်ႈဝႃႈ မိူဝ်ႈၼႆႉၼႆႉ ဢၼ်လူႇတၢၼ်းၼႆႉ တေလႆႈယိူင်းၸူးၽႂ်သေလူႇ၊ ယိူင်းၸူးပုၵ်ႉၵူဝ်ႇ ယိူင်းၸူးသင်ႇၶႃႇ ယိူင်းၸူးသင်ႇၶႃႇ ယိူင်းၸူးသင်ႇၶႃႇသေလူႇၼႆႉ ပွင်ႇႁွင်ႉဝႃႈ သင်ႇၵၢၼ်းၵထိၼ်ႇၼႆႉၼႃႇ၊ သင်ႇၵၢၼ်းၵထိၼ်ႇ။ ၵမ်းၼႆႉ သင်ႇၵၢၼ်းၵထိၼ်ႇ ဢၼ်ဝႃႈၼႆႉၼႆႉ 1 ပီ ၸင်ႇမီး 1 လိူၼ်။ မိူဝ်ႈၵႆႈၼႆႉ 1 ပီၼႆႉ ႁဵတ်းလႆႈလၢႆလိူၼ်ၼႃႇ၊ 1 လိူၼ်ၵူၺ်း။ တေဢဝ်လိူၼ် 11 လွင်ႈ တေႃႇထိုင် 12 မူၼ်း လႆႈလိူၼ်လဵဝ်ၵူၺ်း။ 1 လိူၼ်ၼႆႉ ႁဵတ်းလႆႈ 1 ဝၼ်းၵူၺ်း။ 1 ဝၼ်းၼႆႉ လူႇတၢၼ်းလႆႈၼိုင်ႈပွၵ်ႈၵူၺ်း။ သၽေႃးမိူဝ်ႈၸိူင်ႉၼၼ် တၵႃႇႁဝ်းၶဝ် မႅဝ်းၶဝ်ပႃးဢီႈၶဝ် ဢၼ်ပႃး သႅင်ၼွၼ်း သႅင်ႁဝ်းၼေႃႈ ၶဝ်လူႇတၢၼ်းၵႂႃႇမိူဝ်ႈၼႆႉၼႆႉ မီးၸဝ်ႈတႃႇၼထႅင်ႈၵေႃႉ ႁဝ်းၶႃႈၵေႃႈ ၶႂ်ႈမိူဝ်းလူႇၼႆ မႃးလူႇထႅင်ႈၸွမ်းလႆႈ လႆႈႁပ်ႉလႆႈပွၵ်ႈလဵဝ်ဝႆႉ။ တၼိၵ်ႈလူႇ တလႃႉ တလႃႉ မႃးတယႅၵ်ႈ တယႅၵ်ႈ မႃးတၸဵင်ႇၼႆႉၼႃႇ။ တေလႆႈလူႇတၢၼ်းၼိုင်ႈပွၵ်ႈဝႆႉၼႃႇ။ ၵွပ်ႈၼၼ်လႄႈ မၼ်းမွၼ်ႇမျၢတ်ႈၸိူင်ႉၼႆ။ ၵွပ်ႈၼၼ် လူႇတၢၼ်းၼိုင်ႈပွၵ်ႈဝႆႉၼႆ သင်ၸိူဝ်ႉဝႃႈ မီးတၵႃႇၵေႃႉၼိုင်ႈၼႆ ႁဝ်းၶႂ်ႈမႃးလူႇ ၸဝ်ႈတႃႇၼ ဢၼ်ၶႂ်ႈမႃးလူႇထႅင်ႈၵမ်းလိုၼ်းၼႆႉ မၼ်းတေလူႇၼမ်လိူဝ်ၼႆႉဢေႃႈ၊ မၼ်းတေလူႇၼမ်လိူဝ်ၼႆႉဢေႃႈၼႆ။ ၵွပ်ႈပိူဝ်ႈၼၼ်ၵေႃႈ ဢမ်ႇၶႂ်ႈထၢင်ႇၶႂ်ႈႁပ်ႉ ၸဝ်ႈတႃႇၼ ဢၼ်မႃးၵမ်းလိုၼ်းၵေႃႈ ၵူၺ်းၵႃႈ တေလႆႈၼုၵ်ႈထွၼ်ၸဝ်ႈတႃႇၼ မႃးၸႅင်ႈလူႇမိူဝ်ႈၼႆႉ ၼုၵ်ႈထွၼ်ပႅတ်ႈယဝ်ႉ။ တေလႆႈဢဝ်ၵမ်ႇမဝႃႇသႃႇ ၼုၵ်ႈထွၼ်ပႅတ်ႈ လၢႆးထွၼ် တၵႃႇႁဝ်းၸင်ႇတေထွၼ်ၼႃႇ ထွၼ် ၵေႃႈလၢႆးၸိူင်ႉၼႆ တေလႆႈၼုၵ်ႈထွၼ်ပႅတ်ႈ ၸဝ်ႈတႃႇၼ ၵမ်းတၢင်းၼႆႉ ၸင်ႇႁႂ်ႈယွမ်းႁပ်ႉ ၵမ်းလိုၼ်းၼၼ်ႉ ပေႃးၶႂ်ႈႁပ်ႉထႅင်ႈၼႃႇ။ ၵွပ်ႈၼၼ်လႄႈ သင်ႇၵၢၼ်းၵထိၼ်ႇၼႆႉ မၼ်းၸိူင်ႉၼႆၼႆႉ 1 ဝၼ်းၼႆႉ လူႇတၢၼ်းလႆႈၼိုင်ႈပွၵ်ႈဝႆႉ။ ၵမ်းၼႆႉ လူႇတၢၼ်းလႆႈမိူဝ်ႈၼႆႉၼႆႉ သင်ဝႃႈႁဝ်းၶၢမ်ႈပူၼ်ႉဝၼ်းပူၼ်ႉၶိုၼ်းမၼ်းၵႂႃႇ ဢမ်ႇလႆႈ။ ဢၼ်တၵႃႇၶဝ်လူႇတၢၼ်းသင်ႇၵၢၼ်းၶိုၼ်းမိူဝ်ႈၼႆႉၼႆႉ တေလႆႈ သင်ႇၵၢၼ်းၵထိၼ်ႇမိူဝ်ႈၼႆႉ တေလႆႈၵႂႃႇၼႂ်း 40000 သင်ႇၶႃႇၸဝ်ႈတေလႆႈၵႂႃႇၶိုၼ်းၼႂ်းၼၼ်ႉၼႃႇ ၵႂႃႇၶိုၼ်းၼႂ်းၼၼ်ႉ။ သင်ဝႃႈပူၼ်ႉမိူဝ်ႈၼႆႉၵႂႃႇ မၼ်းၼႆႉ ပွင်ႇဝႃႈမၼ်းမဵၼ်လူမ်းဢေႃႈ။ ၵႂၢမ်းမၢၼ်ႈၶဝ်ဝႃႈ မတူဝ်းတိင်ႇၵၢၼ်းၼႆႉ ယၢမ်ႈယိၼ်းၼႆႉ။ မတူဝ်းၼႆႉ ယႃႇႁႂ်ႈမၼ်းမဵၼ်လူမ်းၼႃႇ၊ ၽၵ်းၼႆႉ ပေႃးဝႆႉႁိုင် မၼ်းတေမဵၼ်လူမ်းၵႂႃႇ။ သင်ႇၵၢၼ်းၼႆႉၵေႃႈ ပေႃးမဵၼ်လူမ်းလႆႈဢေႃႈ။ မၼ်းၸင်ႇဢဝ်ၶဝ် ပွၵ်ႈၼႆႉ တီႈသူၼ်ၵူဝ်ႇၼႆႉ မၼ်းၸင်ႇၶဝ် လဵၵ်ႉယမ်ႁၼ်ၶဝ် ၶဝ်တေႃႇတင်းၶိုၼ်းတင်းၶိုၼ်း တေမိူဝ်ႈႁႂ်ႈယဝ်ႉ ၸူဝ်ႈမိူင်းပႆႇလႅင်းၼႃႇ။ ၶဝ်ဝႃႈ မတူဝ်းတိင်ႇၵၢၼ်းၼႆႉ ၼႆႉၵေႃႈ ဢၼ်လႆႈလူႇတၢၼ်းမိူဝ်ႈၼႆႉၼႆႉ ယႃႇႁႂ်ႈမၼ်းမဵၼ်လူမ်းၼၼ်ႉၼႆႉ တေလႆႈၵႂႃႇၶိုၼ်းမႄးထိမ်ႇၵမ်းလဵဝ် ယႃႇႁႂ်ႈပူၼ်ႉမိူဝ်ႈၼႆႉၼႆႉ ၶဝ်ဝႃႈ သင်ႇၵၢၼ်းၵထိၼ်ႇၼႃႇ။ သင်ႇၵၢၼ်းၶိုၼ်း သင်ႇၵၢၼ်းၵထိၼ်ႇ ႁွင်ႉဝႃႈ မတူဝ်းတိင်ႇၵၢၼ်းၼႆႉ။ ၵွပ်ႈၼၼ်လႄႈ သင်ႇၵၢၼ်းဢၼ်မၼ်းၼႃႇ သင်ႇၵၢၼ်းၶိုၼ်း သင်ႇၵၢၼ်းၵထိၼ်ႇ ဢၼ်ၼၼ်ႉ မၼ်းမီးပၵ်းပိူင်မၼ်း လၢႆလွင်ႈလၢႆလၢႆး ၸိူင်ႉၼင်ႇၼႆၼႆႉ။ ဢၼ်ၼႆႉသမ်ႉ ပေႃႇမႃးမိူဝ်ႈလႂ်လႃႇၼႆ မိူဝ်ႈပုတ်ႉထၽြႃးပဵၼ်ၸဝ်ႈလႆႈၼိုင်ႈဝႃႇ မၼ်းၸဝ်ႈ ၸႃႉၶျွတ်ႈဝေႇၼေယသတ်ႉတဝႃႇ ၵႂႃႇၼႂ်းမိူင်း ၼႂ်းမိူင်းသႃႇဝတ်ႉထိၼႆႉ ယဝ်ႉလႄႈ ဢၼ်ပဵၼ်မိူဝ်ႈယၢမ်းၼၼ်ႉ ဢၼ်ပဵၼ် ၽိတ်ႉၸႃႉ မႄႈၵီႇ ၼီႈၼွင်ႇတူင်ႉၵဵတ်ႈၼႆႉ ၶဝ်မီး သထေးၵႂႃႇၸုမ်း သထေး တႆးၵေႃႉၵၼ်တင်းသဵင်ႈၼႆႉ ပဵၼ်မူႇပဵၼ်ၸုမ်းႁေ ၶဝ်ၵႂႃႇလဵၼ်ႈၼႂ်းထိူၼ်ႇ ၵေႃႈ ၶၢဝ်းယၢမ်းမိူဝ်ႈဝၼ်းၵျေႃႇဝၼ်းသိူဝ်းၸိူဝ်းၼၼ်ႉ ၵႂႃႇယူႇၼႂ်းထိူၼ်ႇ ၵႂႃႇလဵၼ်ႈၼႂ်းထိူၼ်ႇသေလႄႈ ဢဝ်ပႃးတင်းလုၵ်ႈလၢင်းၼၢင်းမေး တႃႇၵေႃႉမၼ်းသမ်ႉ မေး လႆႈယိမ်ဢဝ် တၢင်းၼွၵ်ႈၵႂႃႇၵျေႃႇၸွမ်း ထိုင်ၵမ်းၼၼ်ႉ ဢၼ်ၼၢင်းမေး ဢၼ်မၼ်းလႆႈယိမ်ၵႂႃႇၼၼ်ႉ ယိမ်တၢင်းၼွၵ်ႈၵႂႃႇၼၼ်ႉ လၵ်ႉဢဝ်ၶူဝ်း ၸၢႆးၵေႃႉၼိုင်ႈၼႆႉ ပၢႆႈၵႂႃႇ ပၢႆႈၵႂႃႇ ၶဝ်ၸွမ်းႁႃ။ မိူဝ်ႈယၢမ်းၼၼ်ႉၼႆႉ ပုတ်ႉထၽြႃးပဵၼ်ၸဝ်ႈ မီးယူႇၼႂ်းထိူၼ်ႇ ၼင်ႈတြႃးဝႆႉယူႇ ၵေႃႈႁူႉဝႃႈ မိူဝ်ႈၼႆႉတေၶျွတ်ႈလႆႈၽႂ်ၼႆ ၽြႃးပဵၼ်ၸဝ်ႈႁူႉလွင်ႈၼႆႉလႄႈ ၵေႃႈယူႇဝႆႉၼႂ်းထိူၼ်ႇၼၼ်ႉလႄႈ ဢၼ်ပဵၼ် ပဵၼ်ႇၸဝၵ်ႉၵီႇ ၽတ်ႉတၺီႇၼွင်ႇ 30 ၵေႃႉၼၼ်ႉၵေႃႈ ၶဝ်လမ်းႁႃ ၼၢင်းဢၼ်လၵ်ႉဢဝ်ၶူဝ်းၶဝ်ၵႂႃႇၼၼ်ႉ သမ်ႉၵႂႃႇထၢမ်ၽြႃးပဵၼ်ၸဝ်ႈဝႃႈ ၸွင်ႇႁၼ်ၼၢင်းယိင်းၵေႃႉၼိုင်ႈႁႃႉၼႆ သူႁဵတ်းႁိုဝ်ၼႆ ၽြႃးပဵၼ်ၸဝ်ႈဝႃႈ မၼ်းလၵ်ႉဢဝ်ၶူဝ်းႁဝ်းၵႂႃႇပႅတ်ႈလႄႈ ၵွပ်ႈၼၼ် ႁဝ်းလမ်းႁႃမၼ်းၼေႃႈ ၼႆ။ ၽြႃးပဵၼ်ၸဝ်ႈႁဝ်း ၸင်ႇဝႃႈႁင်းၶဝ် တၢင်းႁႃတူဝ်ပိူၼ်ႈလႄႈ ႁႃတူဝ်ၸဝ်ႈၵဝ်ႇၼႆႉ ဢၼ်လႂ်လီလႃႇ။ ၶဝ်ၵေႃႈ ၵွပ်ႈပိူဝ်ႈဝႃႈ ထၢတ်ႈၶၢမ်ႇပိင်ႇၺႃႇပႃႇရမီႇ မီးဝႆႉတဵမ်ထူၼ်ႈၼႆလႄႈ ၶဝ်ၵေႃႈ ႁႃတူဝ်ၵဝ်ႇၼႆႉလီလိူဝ် ႁႃတူဝ်ပိူၼ်ႈ ႁႃတူဝ်ၵဝ်ႇဢႃႈ။ ႁႃတူဝ်ၵဝ်ႇ ၵႂၢမ်းမၢၼ်ႈဝႃႈ တြႃးသြႃႇၵူဝ်မႃးတူၺ်းၼႆဝႃႈ။ ၽြႃးပဵၼ်ၸဝ်ႈႁဝ်း ၵႂႃႇႁႃ ၵႂႃႇတိုဝ်းၵမ်တြႃး တုၵ်ႉၶသရိ ၵႂႃႇ သရိယႃႇၼႆႉ ၵႂႃႇၼႂ်းထိူၼ်ႇၼႂ်းၶိူဝ်းၼၼ်ႉ ၸင်ႇလႆႈဝႃႈ တြႃးၼႆႉ မီးၼိူဝ်ၸိၵ်းႁူၺ်ႈပၢႆလွႆ ၼႂ်းထမ်ႈၼႂ်းၶူး ၸႂ်ႈၼႆႉ ၵႂႃႇတူၺ်းၼႂ်းတူဝ်ၵူၺ်းၼင်ႇၵဝ်ႇ။ ၵွပ်ႈၼၼ်ၼႆႉ ၽြႃးပဵၼ်ၸဝ်ႈ သင်ႇသွၼ် ၽတ်ႉတဝၵ်ႉၵီႇ ၶဝ်ပီႈၼွင်ႉ 30 ၼၼ်ႉ သူယႃႇပေႁႃတူဝ်ပိူၼ်ႈ ႁႃတူဝ်ၵဝ်ႇလႄႈၼႆ။ ၽြႃးပဵၼ်ၸဝ်ႈ ဢဝ်တင်း သူပ်းတြႃး လၢႆပုၵ်ႈလၢႆတွႆႇ သေလႄႈ ႁေႃးပၼ်ၶဝ် ၶဝ်ၵေႃႈ လႆႈတြႃးၵႂႃႇပဵၼ် သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇတဵၼ်းပႆႇပႃး။ ထႅင်ႈၶဝ်ၵေႃႈ ယူႇၵႃႈၼၼ်ႈ ၼႂ်းၶၢဝ်းတၢင်း 13 ပီ။ ထိုင်ၼင်ႇ တေၶဝ်ႈဝႃႇ တေၵႂႃႇထူပ်းၽြႃးပဵၼ်ၸဝ်ႈ ၵွပ်ႈပိူဝ်ႈဝႃႈ မၼ်းယၢဝ်းလႄႈ ၶဝ်ၵႂႃႇဢဝ်ဝႃႇတီႈပဝႃႇ မိူင်းပဝႃႇ ႁႂ်ႈထိုင်မႃး ဢွၵ်ႇဝႃႇမႃးယဝ်ႉ ၶဝ်ၵႂႃႇၸူးၽြႃးပဵၼ်ၸဝ်ႈ။ ၶၢဝ်းၼၼ်ႉၵေႃႈ ၾူၼ်ပိူၼ်ႈပႆႇယူတ်းလီလႄႈ ၾူၼ်ၼၼ်ႉမႃးယမ်းၶဝ် ၶဝ်ၵေႃႈ တဝ်ဢူင်ၵႂႃႇ တူဝ်ၵေႃႈၵူဝ် ဢူင်ၵေႃႈၵူဝ်ၵႂႃႇတင်းမူတ်းၼႆလႄႈ ၽြႃးပဵၼ်ၸဝ်ႈသင်ႇဝႃႈ ယႃႇပၼီႇယံ ၶမၼီႇယံ တီႈၵႂႃႇၼၼ်ႉၼႃႇ သူယူႇလီယူႇႁႃႉၼႆ ယူႇလီယူႇ တဵမ်ထူၼ်ႈယူႇၵူႈမဵဝ်း ၵူၺ်းၵႃႈ ႁဝ်းၶႃႈယမ်းၾူၼ် မိူဝ်ႈၵွၼ်ႇ ၵူႈပွၵ်ႈၼႆႉ တေလႆႈၼုင်ႈသၢင်ႇၵၢၼ်း သွင်ၽိုၼ်ၼႆၼႃႇ လႆႈသိုဝ်ႉ မိူဝ်ႈလဵဝ်ၼႆႉၵေႃႈ သင်ႇၶႃႇၸဝ်ႈ ၵၢၼ်းလိူၼ်ၼႃႇ သၢင်ႇၵၢၼ်းလိူၼ်ၼႃႇ တႃႇတေလႆႈသၢင်ႇၵၢၼ်းၼိုင်ႈၸူင်ႇ တေလႆႈၼုင်ႈသွင်ၽိုၼ်ၼႆဝႃႈၼႃႇ။ ၵမ်းၼၼ်ႉမႃး ၽြႃးပဵၼ်ၸဝ်ႈဝႃႈ ဢၼုသႃႇၼႃႇမိ ၽိၵ်ႉၶဝေႇ ဝုတ်ႉတံ ဝုတ်ႉတၼံ ၽိၵ်ႉၶုၼံ ၵထိၼံ ဢထရိတု ၼႆႉ ၸွင်ႇပိင်းၺၢပ်ႈမႃးပဵၼ်ၵထိၼ် တေႃႇထိုင်မိူဝ်ႈလဵဝ်ၼၼ်ႉၼႃႇ။ ၵွပ်ႈၼၼ်လႄႈ ၶဝ်ၸဝ်ႈၵေႃႈ ၸူမ်းသိူဝ်းသေလႄႈ လႆႈႁပ်ႉႁဵတ်းႁႂ်ႈပဵၼ်ၵထိၼ်ၼႆလႄႈ တီႈဢဝ်မိူဝ်ႈၼၼ်ႉမႃး ၵွပ်ႈၼၼ်လႄႈ တေႃႇထိုင်ယၢမ်းလဵဝ် ႁဝ်းၸဝ်ႈၶိုၼ်းပဵၼ်ပုတ်ႉထၽႃႇသႃႇၼႆႉၼႆႉ ၵူႈထိုင်ၶၢဝ်းယၢမ်းမႃးၼႆႉၼႆႉ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း ဢွၼ်ၵၼ်ႁဵတ်းသင် ႁဵတ်းပွႆးသၢင်ႇၵၢၼ်းၶိုၼ်း သၢင်ႇၵၢၼ်းၵထိၼ်ၼႆႉၼႃႇ ႁဵတ်းၸိူင်ႉၼင်ႇၼႆမႃး ၵူႈတီႈၵူႈတၢင်းၼႆႉ။ ၵွပ်ႈၼၼ်လႄႈ လွင်ႈတၢင်းသၢင်ႇၵၢၼ်းၵထိၼ် ပေႃႇပဵၼ်မႃးၼၼ်ႉၼႆႉ သၢင်ႇၵၢၼ်းၵထိၼ် ပေႃႇပဵၼ်မႃးတီႈၼၼ်ႈ တေႃႇထိုင်ယၢမ်းလဵဝ်ၼႆႉ ႁႂ်ႈတၵႃႇႁဝ်းၶဝ် လႆႈမၢတ်ႈမၢႆတွင်းၵႂႃႇၼႆႉၼႃႇ ႁႂ်ႈမၢတ်ႈမၢႆတွင်းၵႂႃႇ။ ၵမ်းၼႆႉ ႁဝ်းၶႃႈ လႆႈယူႇတၢင်းသၢင်ႇၵၢၼ်းၵထိၼ်ၼႆႉ ၽွၼ်းလီမၼ်း လႆႈဢီႈသင်လႃႇ၊ သင်ႇၶႃႇၸဝ်ႈၶဝ် လႆႈဢီႈသင်လႃႇ ပဵၼ်ယၢပ်ႇပဵၼ်ၼၢႆးယူႇ ႁဝ်းဝႃႈၼႆ။ သင်ႇၶႃႇၸဝ်ႈ လႆႈၽွၼ်းလီႁႃႈပႃးၼႃႇ။ ၵႂႃႇဢမ်ႇလဝ်ႈထိုင် ႁိုင်ပူၼ်ႉဢႃႇယုင်ႇ ၽိတ်ႈပုင်ႇလၢတ်ႈပိူင်ႈ ႁိုင်ပူၼ်ႉ 10 ဝၼ်း ဢမ်ႇၸႅၵ်ႇတၢၼ်းပၼ် ၼင်ႇဢၼ်တေမႃး ႁႃႈပႃးသင်ႇၶႃႇၸဝ်ႈၼႆ ၵႂၢမ်းတႆးဝႃႈၸိူင်ႉၼၼ်။ ရႁၢၼ်းသင်ႇၶႃႇၸဝ်ႈ ပေႃးယူႇၸွမ်းၵၼ်ၼႆ ပေႃးၵႂႃႇတႃႈပႆတၢင်း တေလႆႈလဝ်ႈလၢတ်ႈသေ ၸင်ႇၵွႆႈၵႂႃႇ။ ပေႃးဢမ်ႇလၢတ်ႈ ပေႃးၼႆၸိုင် ၵႂႃႇၵိၼ်ၸွမ်းၵိၼ်ပၢၼ်းၵႂႃႇၼႆ ထုၵ်ႇဢပျႄႇ။ ပေႃးဝႃႈလႆႈၽွၼ်းလီ သၢင်ႇၵၢၼ်းၵထိၼ်ၼႆၼႆႉ ဢမ်ႇလဝ်ႈလၢတ်ႈၵေႃႈၵႂႃႇ ဢမ်ႇမီးဢပျႅတ်ႈသင်ၼႆ ဢပျႅတ်ႈၼႆႉ ယဵၼ်ႁၢႆၵႂႃႇ။ ၼင်ႇႁိုဝ်ဢပျႅတ်ႈတေႁၢႆၼႆသမ်ႉ ၽူၼ်ၽီသင်ၵေႃႈလႆႈမႃးယၢမ်ႈလႆႈ ပဵင်းသေဢၵျူဝ်းသၢင်ႇၵၢၼ်းၵထိၼ်ၼႆႉ ႁိုင်ပူၼ်ႉဢႃႇယုင်ႇၼႆႉ မိူၼ်ၸိူင်ႉပိူၼ်ႈမႃးလူႇတၢၼ်း တၵႃႇၶဝ်မႃးလူႇတၢၼ်းသၢင်ႇၵၢၼ်းၸိူဝ်းၼႆႉၼႆႉ ႁဝ်းတေလႆႈဢထိတ်ႉထၢၼ်ႇ တိတ်ႉထၢၼ်ႇႁေလႄႈ သင်ၵႆဝႆႉ။ ပိူဝ်ႈႁဝ်းၵႂႃႇၼႆၵေႃႈ သၢင်ႇၵၢၼ်းၼႆႉ တေလႆႈပၢႆႈႁူဝ်ၵႂႃႇတိၵ်းတိၵ်း သၢင်ႇၵၢၼ်းၼႃၼၢဝ်ၼၼ်ႉၼႃႇ သၢင်ႇၵၢၼ်းတုၵ်ႉၶုၵႂႃႇမႃးၼၼ်ႉ။ ၵွပ်ႈၼၼ်လႄႈ တေလႆႈပႃးၵႂႃႇတႃႇသေႇၼေႃႈ ပေႃးဝၼ်းသုၵ်းၼႃႇၼႃႇ ပေႃးယၢမ်းၽွၼ်းၼႆႉ ဢမ်ႇၶႂ်ႈပေႉလႄႈၼႃႇ။ ၵွပ်ႈၼၼ်လႄႈ ပေႃးဝႃႈလႆႈသၢင်ႇ ဢၵျူဝ်းသၢင်ႇၵၢၼ်းၵထိၼ်ႇယဝ်ႉ ပေႃးၼႆ ပႃးၵႂႃႇၵေႃႈလႆႈၼႆၼႃႇ။ ၽိတ်ႈပုင်ႇလၢတ်ႈပိူင်ၼႆႉ မၼ်းၸင်ႇ တၵႃႇၶဝ်မႃးပၢင်းၵႂႃႇသုင်းသွမ်း မၢႆသၢမ်ၼႆႉ ၵႂႃႇသုင်းသွမ်း ၶဝ်ႈသွႆး မႃးသုင်းသွမ်း ၼိူဝ်ႉမူၼိူဝ်ႉၵႆႇၵၼ်ၼႆၶႃႈ။ ႁဝ်းၶႃႈလႆႈမႃးၵပ်းၼိူဝ်ႉမူၼိူဝ်ႉၵႆႇ ၵႂႃႇသုင်းသွမ်းၵၼ်ၼႆၵၼ်ၼႆ ႁဝ်းလၢတ်ႈၸိုဝ်ႈဢၼ်ႁဝ်းတေၵပ်းသွမ်းၼၼ်ႉသေ ပေႃးၼႆၸိုင်ၼႆ ပေႃးၸဝ်ႈရႁၢၼ်းၵႂႃႇသုင်းၼႆ တေထုၵ်ႇဢပျႅတ်ႈလႄႈ ဢၼ်ႁဝ်းၵပ်းသင်ၵပ်းသင်ၼႆ ႁဝ်းတေဢမ်ႇလႆႈလၢတ်ႈၼႆဝႃႈၼႃႇ။ ၵူၺ်းၵႃႈ ပေႃးဝႃႈလႆႈဢၵျူဝ်းသၢင်ႇၵၢၼ်းၵထိၼ်ႇၼႆ လၢတ်ႈၵေႃႈပဵၼ်ႁၢင်ႈၵႂႃႇသုင်း ဢမ်ႇမီးဢပျႅတ်ႈဢႃႈ။ ၵမ်းၼႆႉ ၶိူင်ႈပူၼ်ႉ 10 ဝၼ်းၼႆႉ သၢင်ႇၵၢၼ်းဢၼ်ၼႆႉ ပေႃးဝႃႈမၼ်းပူၼ်ႉလိူဝ် 10 ဝၼ်းၵႂႃႇၼႆႉ ပူၼ်ႉဢထိတ်ႉထၢၼ်ႇၼႆႉ ထုၵ်ႇဢပျႅတ်ႈ။ ပေႃးဝႃႈလႆႈဢၵျူဝ်းသၢင်ႇၵၢၼ်းၵထိၼ်ႇၼႆ ၸဝ်ႈရႁၢၼ်းၶဝ်ဢမ်ႇမီးဢပျႅတ်ႈယဝ်ႉ။ ဢၵျူဝ်းၽွၼ်းလီၵထိၼ်ႇၼႆႉ ယႃႉပႅတ်ႈဢပျႅတ်ႈတၢင်းၽိတ်း။ ၵမ်းၼႆႉ ဢၼ်တၵႃႇၶဝ်မႃးလူႇတၢၼ်းၼႆႉၼႆႉ မၼ်းၵဵဝ်ႇလူၺ်ႈလွင်ႈသင်ႇၶႃႇတင်းသဵင်ႈ။ ပေႃးဝႃႈၵၢၼ်ၶူဝ်းသင်ႇၶႃႇၼႆႉ ႁဝ်းယိူင်းၸူးသင်ႇၶႃႇ သႅင်ႇၵူႈပႃးၵူႈပႃး ဢၼ်ထႅဝ်မႃးၼႂ်းၵၢၼ်ၼႂ်းၵျွင်းၸိူဝ်းၼၼ်ႉၼႆႉ ပေႃးဝႃႈႁဝ်းဢဝ်ၸႂ်ႉတိုဝ်းႁင်းၵူၺ်းၼႆႉ ႁဝ်းမီးဢပျႅတ်ႈ။ ၵွပ်ႈပိူဝ်ႈမၼ်းပဵၼ်ၶူဝ်းသင်ႇၶႃႇ။ သင်ဝႃႈႁဝ်းလႆႈၽွၼ်းလီၵထိၼ်ႇၼႆႉၵေႃႈ ႁဝ်းဢဝ်ၸႂ်ႉတိုဝ်းၼႂ်းၵၢၼ်ၼႂ်းၵျွင်း ႁင်းႁဝ်းၵူၺ်း ၵေႃႉလဵဝ်ႁင်းၵူၺ်းၼႆႉၵေႃႈ မီးဢပျႅတ်ႈၼႆ။ ၵွပ်ႈၼၼ်လႄႈ သင်ႇၶႃႇၸဝ်ႈၼႆႉ ၽွၼ်းလီမၼ်းမီးႁႃႈပိူင် ႁႃႈပႃး။ ပေႃးဝႃႈမီးဢပျႅတ်ႈၼႆၵေႃႈ ႁဵတ်းၵၢၼ် ပရိယတ်ႉပတိပတ်ႉၵၢၼ်တြႃးၼႆႉၵေႃႈ ဢွၵ်ႇလၢႆလူင်းၵႂႃႇၼႆႉ။ ၵမ်းၼႆႉ ႁဝ်းၶႃႈတၵႃႇလူး တေလႆႈၽွၼ်းလီၸိူင်ႉႁိုဝ်လႃႇၼႆ ဢၼ်ၸိူင်ႉၼၼ် တၵႃႇႁဝ်းၶဝ် ဢၼ်လႆႈၽွၼ်းလီၸိူင်ႉႁိုဝ်ၼႆ ၵႂႃႇဢမ်ႇလဝ်ႈထိုင် ႁိုင်ပူၼ်ႉဢႃႇယု ၽိတ်ႈပုင်ႇလၢတ်ႈပိူင် ႁိုင်ပူၼ်ႉ 10 ဝၼ်း ဢမ်ႇၸႅၵ်ႇတၢၼ်းပၼ် ၼင်ႇဢၼ်လႆႈမႃး ႁႃႈပႃးသင်ႇၶႃႇၸဝ်ႈၼႆႉ သင်ႇၶႃႇၸဝ်ႈမီးႁႃႈဢၼ် တၵႃႇႁဝ်းလႆႈၽွၼ်းလီၸိူင်ႉႁိုဝ်လႃႇၼႆ မိူၼ်ၸိူင်ႉၼင်ႇ သင်ႇၶႃႇၸဝ်ႈ ၵႂႃႇတႃႈပႆတၢင်း ဢမ်ႇလႆႈလဝ်ႈလႆႈလၢတ်ႈၵေႃႈ ဢမ်ႇမီးဢပျႅတ်ႈတၢင်းၽိတ်း။ မိူၼ်ၸိူင်ႉၼင်ႇၼၼ် တၵႃႇႁဝ်းၶဝ် ၵႂႃႇၼႂ်းၶၢဝ်းတၢင်းသမ်ႇသရႃႇၼႆႉၼႆႉ ဢမ်ႇမီးဢၼ်ႁႄႉဢၼ်ႁၢမ်ႈသင် ဢမ်ႇမီးဢၼ်တတ်းဢၼ်ၶၢတ်ႈၼင်ႇ ႁဵတ်းၵၢၼ်လီ ၵုသူဝ်ႇၼႆႉၵေႃႈ ဢမ်ႇမီးဢၼ်ႁႄႉဢၼ်ႁၢမ်ႈ ႁဵတ်းၵၢၼ်လႆႈငၢႆႈလူမ်လူမ် ၵႂႃႇၼႂ်းၶၢဝ်းတၢင်းသမ်ႇသရႃႇၼႆႉ။ ၵမ်းၼႆႉ မၢႆသွင်ၼႆႉၼႆႉ တူဝ်မဝ်ၸႂ်ၵႆႉၵႂႃႇတၢင်းလႂ်ၵေႃႈ ၼႆႉၼႃႇ တူဝ်ႁဝ်းမဝ်ၵႆႉ မီးဢပျႅတ်ႈတၢင်းၽိတ်းႁၢင်ႈ ၵႂႃႇငၢႆႈပႆလူမ် ၵႂႃႇငၢႆႈပႆလူမ်။ မၢႆသၢမ်ၼႆႉ သင်လႃႇၼႆႉ မိူၼ်ၸိူင်ႉၼင်ႇ သင်ႇၶႃႇၸဝ်ႈ မႃးပၢင်းၵႂႃႇသုင်းသွမ်း လၢတ်ႈၸိုဝ်ႈမၼ်းသေ ဢမ်ႇသုင်းဢမ်ႇလႆႈ မိူၼ်ၸိူင်ႉၼင်ႇၼၼ် ပေႃးသုင်းၼႆ မီးဢပျႅတ်ႈၼႆႉ တၵႃႇၶဝ်လႆႈၽွၼ်းလီဢီႈသင်လႃႇၼႆႉ တၵႃႇ ဢၼ်ၸဝ်ႈတႃႇၼၸိူဝ်းၼႆႉ လႆႈၵိၼ်လႆႈယမ်ႉဢီႈသင်ၵေႃႈ ဢမ်ႇပဵၼ်ၵွင်ႉပဵၼ်ယၢင် ၵိၼ်တၢင်းၵိၼ်ဢီႈသင်ၵေႃႈ ဢမ်ႇပဵၼ်ၵွင်ႉပဵၼ်ယၢင်ၼႆႉ ပဵၼ်ဢဵၼ်ပဵၼ်ႁႅင်း ပဵၼ်ၼိူဝ်ႉပဵၼ်လိူတ်ႈၵႂႃႇၼႆႉ ၵိၼ်လႆႈမူတ်းၼႆႉ မႅၼ်ႈၵဝ်ဢိူဝ်ႈ ၼႆၸိူဝ်းၼၼ်ႉ မီးလႆႈၼႆဝႃႈၼႃႇ။ ၵမ်းၼႆႉ မၢႆသီႇၼႆႉ ႁဝ်းမီးၶူဝ်းၶွင် ပဵၼ်ၸိူင်ႉဢီႈသင်ၵေႃႈယဝ်ႉ ၽႂ်ဢမ်ႇလၵ်ႉလႆႈ ပေႃးႁဝ်းဢမ်ႇပၼ် ၽႂ်မႃးလၵ်ႉမႃးၸူၼ်လႆႈ ဢမ်ႇဢဝ်လႆႈၼႆႉ ၼႆႉ ၽွၼ်းလီမၼ်း ၸိူဝ်းၼၼ်ႉ မၢႆသီႇ။ မၢႆႁႃႈၼႆႉသမ်ႉ ႁဝ်းလႆႈၼုင်ႈၶူဝ်းလီ ၼုင်ႈၶူဝ်းလီ ၼုင်ႈၶူဝ်းလီ ဢၼ်ဝႃႈၼၼ်ႉ မၼ်းၸင်ႇဝႃႈ မႁႃႇရတ္တႃႇတၢၼ်ႇသႃႇၼႆႉ မၼ်းၸင်ႇၼင်ႇ ၼၢင်းဝိသႃႇၶႃႇၼႆႉ မၼ်းလႆႈၼုင်ႈၶူဝ်း မႁႃႇရတ္တႃႇတၢၼ်ႇသႃႇ ၵႃႈၶၼ်ယႂ်ႇ မၼ်းၸင်ႇၼင်ႇၼၼ်ၼႆႉ ႁဝ်းလူဝ်ႇဢီႈသင်ၵေႃႈလႆႈ ႁဝ်းတွင်းတႃႇဢီႈသင်ၵေႃႈ ပေႃးပဵၼ်မႃးၼႆႉ ၵမ်းလိုၼ်းသုတ်းမႃး ပေႃးပဵၼ်ၽူႈၸၢႆးၼႆႉၵေႃႈ ရႁၼ်းတႃႇၸၢႆး၊ ပေႃးပဵၼ်ၽူႈယိင်းၼႆႉၵေႃႈ ရႁၼ်းတႃႇယိင်းၼႆႉ၊ ရႁၼ်းတႃႇယိင်း ရႁၼ်းတႃႇၸၢႆး မူတ်းဝၢႆးၵိလေႇသႃႇတၼ်ႇႁႃႇ ႁဵင်ပၢႆ 500 သေလႄႈ သင်ၵူႈၵပ်းသပ်းၶဝ်ႈ ႁွတ်ႈထိုင်မၵ်ႉၽူဝ်ႇၼိပ်ႉပၢၼ်ႇၵႂႃႇၼႆႉ သင်ၸိူဝ်ႉဝႃႈ ဢမ်ႇလႆႈလူႇလႆႈတၢၼ်း သင်ႇၵၢၼ်းၵေႃႈၼႆၸိုင် ၽြႃးပဵၼ်ၸဝ်ႈ ႁွင်ႉလႆႈ ဢႁိၽိၵ်ႉၶု၊ ဢႁိၽိၵ်ႉၶု ဢၼ်ဝႃႈၼႆႉ ပေႃးဝႃႈထိုင်ၽြႃးပဵၼ်ၸဝ်ႈႁဝ်း ႁွင်ႉဝႃႈ ႁဵတ်းမႃးလႄႈ ရႁၢၼ်းပေႃးၼႆၸိုင် သင်ႇၶၼ်ႇပရိၵ်ႉၶရႃႇ တဵမ်ထူၼ်ႈၼႆလႄႈ ပဵၼ်ရႁၢၼ်းတႃႇၵႂႃႇၵမ်းသိုဝ်ႈ။ မိူၼ်ၸိူင်ႉၼင်ႇ ဢၼ်ဢမ်ႇလႆႈလူႇတၢၼ်းသင်ႇၶၼ်ႇၼၼ်ႉ ပေႃးၼႆၸိုင် ပဵၼ်ရႁၢၼ်းယူႇသေတႃႉၼႆၵေႃႈ ပဵၼ်မီးသင်ႇၶၼ်ႇ လႆႈၵႂႃႇႁႃသင်ႇၶၼ်ႇႁေလႄႈ ၸင်ႇၵွႆႈမႃး ၼုင်ႈႁဵတ်းၸိူင်ႉၼၼ်ၵေႃႈမီးၼႆ ဝတ်ႉထုသၢၵ်ႈသေႇၵေႃႈမီးဝႆႉ ၵွပ်ႈၼၼ်လႄႈ ပေႃးလႆႈလၢတ်ႈမၼ်းယၢဝ်းၵႂႃႇ ၵွပ်ႈၼၼ်လႄႈ ပေႃးလႆႈလူႇတၢၼ်းသင်ႇၶၼ်ႇ ပေႃးၼႆၸိုင်ၼႆ မၼ်းပဵၼ် လႆႈပဵၼ် ဢေႇႁိၽိၵ်ႉၶု ရႁၢၼ်းတႃႇယိင်း ရႁၢၼ်းတႃႇၸၢႆး မူတ်းဝႆႉၵိလေႇသႃႇ ႁဵင် 800 သေ ၵုမ်းၵပ်းသပ်းၶဝ်ႈၼႂ်းမၵ်ႉသီႇၽူဝ်ႇသီႇ ၵႂႃႇၼႆ ၽွၼ်းလီမၼ်းပၼ်ၸိူင်ႉၼင်ႇၼၼ်ၼႆ ၵွပ်ႈၼၼ်လႄႈ မိူဝ်ႈၼၼ်ႉဝၼ်းမိူဝ်ႈၼႆႉၵေႃႈ သင်ၵေႃႈမီး တၢင်းဢၼ်ပဵၼ် ႁွင်ႉဝႃႈ သင်ၵေႃႈ ႁဝ်းၶဝ်လႆႈပႃးသႅင်သူၺ်ႇ ပႃးသႅင်ယူႇ ႁဝ်းၶဝ်လႆႈၸိူဝ်းၵႃႈပီႈၵႃႈၼွင်ႉ သေတီႈမဵဝ်းၼွင်ႉ လၢႆမူႇလၢႆသုမ်း လၢႆႁိူၼ်းလၢႆယေး တၢင်ႇၼၼ်ႉသေ သုၽုပ မုၼ်ၸဝ်ႈ ၽြႃးပီႇတိ သေႃးသိ စေတၼႃႇ သထႃႇ ပိုၵ်ႉၸိုင်ႈၶဝ် သႂ်ႇသေလႄႈ လႆႈမႃးႁဵတ်းပဵၼ် ၸဝ်ႈတႃႇၼသင်ႇၶၼ်ႇ ၶိၼ်းသင်ႇၶၼ်ႇ ၵထိင်ႇ တင်းသဵင်ႈသေၼႆၼႆႉ ၸွမ်းၼင်ႇဢၼ်ႁေႃးဝႃႈ မိူဝ်ႈၵႆႈ ၽွၼ်းလီႁႃႈပိူင်ႁႃႈပၢၼ် ၼႂ်းလေႃးၵလေႃးၵီႇ ၵႂႃႇလႆႈတဵမ်ထူၼ်ႈ လေႃးၵုတ်ႉတရႃႇ ဢၼ်ဝႃႈလႆႈ မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇသေ သႃႇ ဢၼ်ၼၼ်ႉၵေႃႈ ႁႂ်ႈၶုပ်ႉလႆႈ ၶၼ်ၶၼ်ၽႂ်းၽႂ်း ၵူႈၵူၼ်းၵူႈၼၢင်း တင်းသဵင်ႈ သေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။ သင်ႇၶၼ်ႇၵထိင်ႇ ႁူမ်ႈလူၺ်ႈ ဢယၼ်ႇသင်ႇၶၼ်ႇ ၶူဝ်းလူႇၶူဝ်းတၢၼ်း တင်းသဵင်ႈ သေၼႆႉလႄႈသင် ႁႂ်ႈႁပ်ႉၶၢမ်ႇတိုဝ်းၵမ် သရၼၵုင်ႇသၢမ်ပႃး သိၼ်သီႇလႁႃႈပႃး တြႃးတိုဝ်းၵမ်လီ သေၼႆႉလႄႈသင် လႆႈၵပ်းသွမ်း သင်ႇၶႃႇ ၸႃႇၵလဵင်ႉလူ ၵႃႈပီႈၵႃႈၼွင်ႉ သေၼၼ်ႉလႄႈသင် လႆႈထွမ်ႇလႆႈငိၼ်း ပရိတ်ႉတြႃး ထမ်းၸဝ်ႈ သေၼၼ်ႉလႄႈသင် ၽွၼ်းလီၵုသူဝ်ႇ တင်းသဵင်ႈသေၼႆႉ ႁႂ်ႈလႆႈၶဝ်ႈပဵၼ် ဢၼ်ၵမ်ႉဢၼ်ၵႅမ် ထႅမ်ၸွႆႈ တူၼ်တူဝ်ႁဝ်းၶႃႈ တေႃႇႁွတ်ႈထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇတီႈၵတ်းယဵၼ် သေၵမ်းတီႈၶႃႈ။ ၽွၼ်းလီၵုသူဝ်ႇ တင်းသဵင်ႈသေၼႆႉ ႁႂ်ႈလႆႈၶဝ်ႈပဵၼ် ၵုသူဝ်ႇ ၼႃႈမုၼ် တူၼ်တူဝ်ႁဝ်းၶႃႈ ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈလႆႈဢွင်ႇ ႁႂ်ႈလႆႈမၢၼ် ႁႂ်ႈလႆႈၵတ်းယဵၼ်သိူဝ်းသႃႇ ႁႂ်ႈမီးသုၼ်ႇမီးလၢပ်ႈ ႁႂ်ႈဢႃႇယုယိုၼ်းယၢဝ်း ႁႂ်ႈၵႃႉဢွင်ႇၶၢႆမၢၼ် သေၵမ်းတီႈၶႃႈဢေႃႈ။ ၽွၼ်းလီၵုသူဝ်ႇ တင်းသဵင်ႈသေၼႆႉ တၵ်းမႃး ၸႅၵ်ႇဝၢၵ်ႈပၼ်ထိုင် ပေႃႈမႄႈၸဝ်ႈၵျေးၸူး ဢၼ်လူႉႁၢႆတၢႆၵႂႃႇ ဢၼ်တိုၵ်ႉမီးယူႇတင်းသဵင်ႈ သေၼၼ်ႉလႄႈသင် ၸႅၵ်ႇဝၢၵ်ႈပၼ်ထိုင် သြႃႇသမႃး သူၺ်ႇပီႈမဵဝ်းၼွင်ႉ ဢၼ်ၵွင်ႉၵၢႆႇ ၸၢတ်ႈၵွၼ်ႇဝၼ်းလင် ၸၢတ်ႈပၢၼ်ယၢမ်းလဵဝ် ဢၼ်လူႉႁၢႆတၢႆၵႂႃႇ ဢၼ်တိုၵ်ႉမီးယူႇတင်းသဵင်ႈ သေၼၼ်ႉလႄႈသင် ၸႅၵ်ႇဝၢၵ်ႈပၼ်ထိုင် ၽီပႂ်ႉတူဝ်ၶိင်း ၽီပႂ်ႉႁိူၼ်းယေး ၽီပႂ်ႉပွၵ်ႉယွင်ႇ ၽီပႂ်ႉဝၢၼ်ႈပႂ်ႉမိူင်း ၽီပႂ်ႉဢိူင်ႇယွင်း ၽီပႂ်ႉၵၢၼ်ပႂ်ႉၵျွင်း ၽီပႂ်ႉၵျွင်း ၼၵႃးယုင်ႇ ၽီပႂ်ႉသႃႇသၼႃႇ ၽြႃးပဵၼ်ၸဝ်ႈ ၽီပႂ်ႉ လွႆၵႅဝ်ႈလွႆသႅင် လွႆငိုၼ်းလွႆၶမ်း ၽီပႂ်ႉ တိုၵ်းငိုၼ်းတိုၵ်းၶမ်း တင်းသဵင်ႈ သေၼၼ်ႉလႄႈသင် ၸႅၵ်ႇဝၢၵ်ႈပၼ်ထိုင် သတ်ႉတဝႃႇ တူဝ်ဢမ်ႇမီးတိၼ် တူဝ်သွင်တိၼ် တူဝ်သီႇတိၼ် တူဝ်တိၼ်ၼမ် တူဝ်မိၼ်တူဝ်ၵၢၼ်း ၼႂ်းၼမ်ႉၼႂ်းလွႆ တင်းသဵင်ႈ သေၼၼ်ႉလႄႈသင် သမမ်လၽၼ်းတု ၵုသူဝ်ႇႁဝ်းၶႃႈ ယႃႇၶူဝ်ယႃႇၵိုတ်း ၽုင်ႇလႆၶူင်းလႆ ႁႂ်ႈလႆႈထၢၼ်ႇၵၼ် ႁႂ်ႈလႆႈမိူၼ်ၵၼ် တင်းသဵင်ႈ သေၵမ်းလူၺ်ႈတႃႉ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵ်ႉ လႆႈသၢင်ႈပႃႇရမီႇမႃး လႆႈသႅၼ်းၵမ်ႇၽႃႇ တင်းသဵင်ႈတင်းလူင် သဵင်ႈပီႈသဵင်ႈသၢင် သဵင်ႈသတ်းသဵင်ႈၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၵ်ႉၵျႃႇဝလႃႇ ဢၼၼ်ႇတသၵ်ႉၵျႃႇဝလႃႇ တင်းသဵင်ႈၶႅၼ်း ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ၽဵင်ႇပဵင်းၵၼ်သဵင်ႈ သႃႇၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျႃႉ သီႇလမျႃႉ ၽႃႇဝၼႃႇမျႃႉ ႁဝ်းသူၶဝ် တင်းသဵင်ႈတင်းလူင် ယႃႇတူဝ်ႈႁူင်တူဝ်ႈၽၢႆ ႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇပၢင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁေႃး တီႈဢဝ်သိူဝ်းသႃႇ ဢမတၼိပ်ႉပၢၼ်ႇ ႁဵၼ်းသႂ်ၵၢၼ်လူၺ်ႈတႃႇၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇ ဢမျႃတ်ႉ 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 ယူႇတေႃႇ မူႇၸႃႇမႃႇၵုင်ႇလေႃး။ သႃႇထု သႃႇထု သႃႇထု။ ၵုသူဝ်ႇ ဢမျႃတ်ႉ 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 ယူႇတေႃႇ မူႇၸႃႇမႃႇၵုင်ႇလေႃး။ သႃႇထု သႃႇထု။ ၶိုၼ်ႈယႂ်ႇ။